ယိူင်းမၢႆ 7 ၶွင် SDG တႃႇႁႂ်ႈၵူၼ်းၵူႈၵေႃႉ ၶဝ်ႈထိုင်ၸႂ်ႉတိုဝ်းလႆႈ ၶိူင်ႈၸႂ်ႉၾႆးၾႃႉၵူႈပိူင်။ သင်ထိုင်မႃးၼႂ်းပီ 2030 ၼႆ ႁႂ်ႈၵူၼ်းၵူႈၵေႃႉ ၶဝ်ႈထိုင်လႆႈ လွင်ႈၶိူင်ႈၸႂ်ႉတိုဝ်းႁႅင်းၾႆးၾႃႉ ဢၼ်တမ်းၸႂ်လႆႈလႄႈ ဢၼ်ၶိုတ်းၵၢပ်ႈၶိုတ်းပၢၼ်။ ႁႅင်းၾႆးၾႃႉ ဢၼ်ၸႂ်ႉတိုဝ်းယူႇတူဝ်ႈတၢင်းလုမ်ႈၾႃႉၼၼ်ႉ တၵ်းတေလႆႈမီးလွင်ႈပၼ်ႇတူင်ႇ ၽိူမ်ႉတိူဝ်းၼမ်ၶိုၼ်ႈမႃး သႅင်သႅင်လႅင်းလႅင်း။ တူဝ်ႈတၢင်းလုမ်ႈၾႃႉၼၼ်ႉ ႁႂ်ႈလႆႈၽိူမ်ႉတိူဝ်း လွင်ႈသၢင်ႈႁႅင်းၾႆးၾႃႉ ပၼ်ထႅင်ႈသွင်ပုၼ်ႈ။ ႁႂ်ႈလႆႈၵမ်ႉထႅမ် တႃႇၵပ်းသၢၼ် လွင်ႈႁူမ်ႈမိုဝ်းၵူႈၸိုင်ႈမိူင်း ပိူဝ်ႈတႃႇၶဝ်ႈထိုင် လွင်ႈၵၢၼ်ၶူၼ်ႉၶႂႃႉလႄႈ လွင်ႈႁႅင်းၾႆးၾႃႉ ဢၼ်သႅၼ်သႂ်ၼၼ်ႉ ငၢႆႈငၢႆႈလူမ်လူမ်။ ႁူမ်ႈပႃး လွင်ႈၵၢၼ်ၶဝ်ႈထိုင် ႁႅင်းၾႆးၾႃႉ ဢၼ်ပၼ်ႇပုတ်ႈၸႂ်ႉတိုဝ်းယူႇယၢမ်းလဵဝ်လႄႈ ႁႅင်းၾႆးၾႃႉ ဢၼ်လုၵ်ႉမႃးတီႈ ယိူဝ်ႇၾႆးၸၼ်ႉသုင် ၶွင်ၾေႃႇသူဝ်ႇ။ ဢိၵ်ႇပႃး ႁႂ်ႈလႆႈၵမ်ႉထႅမ် ပူၵ်းပွင်ပၼ် လွင်ႈၵၢၼ်လူင်းတိုၼ်း ဢၼ်ပဵၼ်ၶူင်သၢင်ႈ ၸၼ်ႉပိုၼ်ႉထၢၼ် ၶွင်ႁႅင်းၾႆးၾႃႉလႄႈ ဢၼ်ပဵၼ်ၽၢႆႇပၢႆးသၢင်ႈ ထႅၵ်ႉၼူဝ်ႇလူဝ်ႇၵျီႇ ၶွင်ႁႅင်းၾႆးၾႃႉၸိူဝ်းၼၼ်ႉ ႁႂ်ႈမၼ်းမီးလွင်ႈၵုမ်ႇထူၼ်ႈပဵင်းပေႃးၼႆယဝ်ႉ။ ႁႂ်ႈလႆႈၶႂၢၵ်ႈတိူဝ်း လွင်ႈၶူင်သၢင်ႈ ဢၼ်ပဵၼ်ၸၼ်ႉပိုၼ်ႉထၢၼ်လႄႈ ႁႂ်ႈလႆႈယုၵ်ႉမုၼ်း လွင်ႈပၢႆးသၢင်ႈ ထႅၵ်ႉၼူဝ်ႇလူဝ်ႇၵျီႇ ပိူဝ်ႈတႃႇၵမ်ႉၸွႆႈ ႁႅင်းၾႆးၾႃႉ ဢၼ်ၶိုတ်းၵၢပ်ႈၶိုတ်းပၢၼ်လႄႈ ယိုၼ်းယၢဝ်းၶၢဝ်းၵႆၵႂႃႇ တွၼ်ႈတႃႇဝၢၼ်ႈမိူင်း ၸိူဝ်းတိုၵ်ႉမီးလွင်ႈၶိုၼ်ႈယႂ်ႇႁုၼ်မုၼ်းမႃး။ ပိူင်လူင်သုတ်းၼၼ်ႉ တွၼ်ႈတႃႇဝၢၼ်ႈမိူင်း ၸိူဝ်းဢမ်ႇပႆႇမီးလွင်ႈၶိုၼ်ႈယႂ်ႇသေဢိတ်းလႄႈ တွၼ်ႈတႃႇဝၢၼ်ႈမိူင်းလဵၵ်ႉ ၸိူဝ်းမီးယူႇၼႂ်းၵုၼ်ႇပၢင်ႇလၢႆႇၸိူဝ်းၼၼ်ႉ။ လိူဝ်သေၼၼ်ႉ တွၼ်ႈတႃႇဝၢၼ်ႈမိူင်း ၸိူဝ်းဢမ်ႇပႆႇမီးသဵၼ်ႈတၢင်းသၢႆတၢင်း ၸိူဝ်းၼၼ်ႉၼႆယဝ်ႉ။